ထွင်ႇၽၢႆႇၼႃႈ တႃႇလဝ်ႈထွင်ႇၽၢႆႇလင်ၼႆႉ ၵႂႃႇၶိုၼ်ႈထၢင်ႇ ပေႃးၵႂႃႇပႆၵႂႃႇသိုဝ်ႈသိုဝ်ႈ ၸိုဝ်ႈတပႄး ငေႃႈမႄႈတူဝ်သမ်ႉပၼ်ႇႁႂ်ႈလူင် ႁႂ်ႈတူၺ်းလီလီ ႁႄႉၼႆ ၽႆးသၢႆးပၼ်ႇလူင်ၵႂႃႇ။ မိူဝ်ႈၼၼ်ႉ ၸဝ်ႈၵႂႃႇႁၼ် ၸဝ်ႈမီးဝီႇတီႇဢူဝ်ႇသင် မီးၼႆ ၸဝ်ႈလႆႈထၢႆႇမႃးၼႆ ပီႈၼွင်ႉၶဝ်မိူင်းၵွၵ်ႇ။ ပေႃးၸဝ်ႈၵႂႃႇၶိုၼ်ႈထၢင်ႇၼႆၵေႃႈ တပႄးပႅတ်ႇပႃးၼႆၵေႃႈ လွမ်ႉႁွပ်ႈထၢင်ႇႁႂ်ႈပႂ်ႉဝႆႉလႆႈ ဢိုတ်းၶုၼ်ၼင်ႁႂ်ႈပႂ်ႉၼႆၼႃႇ။ ၼႆ ပေႃးလႅင်းမႃးၼႆ မၼ်းဢမ်ႇၵူဝ်ၵႃႈ ပေႃးမီးၵေႃႉၵေႃႈ ၵူၼ်းႁဝ်းမၼ်းဢမ်ႇၵူဝ်။ သေႃးပႃႇၵႃႉ ဢေႃႈ ငဝ်းလႅင်းၵေႃႈၽႅဝ်မႃးၼႆ ၽြႃးပဵၼ်ၸဝ်ႈဢဝ်သဵင်တြႃးၼႆႉ ၵႂႃႇႁေႃးပၼ်မၼ်းၼႃႇ။ တူဝ်ၽြႃးပဵၼ်ၸဝ်ႈတႄႉ ဢမ်ႇၵႂႃႇတီႈပႃႇႁဵဝ်ႈ။ ဢေးႁိ သေႃးပႃႇၵ မႃႇပႃႇယိ ဢေႃးရေႃးၵသု တထႃႇၵတံ ဢရႁၼ်တံ တႃႇရယိသႃႇမိ ရႃႇႁု မုၵ်ႉၶေႇဝ သၼ်ႇတိမံ။ ဢေးႁိ သေႃးပႃႇၵ သေႃးပႃႇၵ လုၵ်ႈႁၵ်ႉဢိူၺ်း မႃးလႄႈ မႃႇပႃႇယိ ယႃႇပေၵူဝ်လုၵ်ႈဢိူၺ်း။ ဢေႃးရေႃးၵသု တထႃႇၵတံ တမ်ႈတီႈၽြႃးပဵၼ်ၸဝ်ႈၼၼ်ႉ ဢဝ်ၸႂ်ၼိုၵ်ႉထိုင် ၼပ်ႉယမ်ဢိင်ပိုင်ႈလႄႈ ၽွင်းမိူဝ်ႈတူၵ်းၵိၼ်းငိၼ်းၶၢၼ်ၼၼ်ႉ ႁႂ်ႈဝူၼ်ႉထိုင်ၵုင်ႇၽြႃးပဵၼ်ၸဝ်ႈ။ ႁႂ်ႈဝူၼ်ႉထိုင်သင်။ ႁႂ်ႈဝူၼ်ႉထိုင်ၵုင်ႇၽြႃးပဵၼ်ၸဝ်ႈဝႃႈ။ တီႈၼႂ်းတသၵ်ႉၵသုၵဝႃႇၼၼ်ႉၼႃႇ ဢဝ်ဝူၼ်ႉထိုင်ၵုင်ႇၽြႃးပဵၼ်ၸဝ်ႈ။ ပေႃးတူၵ်းၵိၼ်းငိၼ်းၽၢၼ်မႃး ၽယၼ်ႇတၼ်ႇတၼ်ႇ တုၵ်ႉၶံ တုၵ်ႉၵတိ ပတိၵိလေႇသံ ၽယၼ်ႇ ပေႃးဝႃႈ တုၵ်ႉၽေးလႄႈသင် ၼေႃႈ တုၵ်ႉၶံ တုၵ်ႉၶ တၢင်းၶၢၼ်ၸႂ်လႄႈသင် တုၵ်ႉၵတိ တေလႆႈၵႂႃႇႁွတ်ႈထိုင် တုၵ်ႉၵတိ တီႈႁၢႆႉၸႃႉၼၼ်ႉလႄႈသင် ပတိၵိလေႇသံ ၸႂ်ႁဝ်းၶုၼ်ႇသဝ်းဝဝ်းလႃႇမႃးလႄႈသင်ၼႆ ႁဝ်းတေလႆႈဝူၼ်ႉထိုင် ၵုင်ႇယတၼႃႇသၢမ်ပႃး။ ပေႃးပဵၼ်ၸိူင်ႉၼႆ ၸႂ်ၵူဝ်ႁဝ်း ၽေးၶဵၼ်ႁဝ်း မၼ်းတေႁၢႆၵႂႃႇ။ သေႃးပႃႇၵၵေႃႈ ဢေႃႈ ၽြႃးပဵၼ်ၸဝ်ႈၶႃႈ လိူဝ်သေၽြႃးပဵၼ်ၸဝ်ႈ ၶႃႈၸႂ်ဢမ်ႇၸၢင်ႈၸႂ်ယႂ်ႇဢိင်ပိုင်ႈၽႂ်ၶႃႈ၊ မီးယူႇၼႂ်းပႃႇထိူၼ်ႇၵေႃႉလဵဝ်ၼႆႉ ၸႂ်ယႂ်ႇၽြႃးပဵၼ်ၸဝ်ႈ ဢိင်ပိုင်ႈၽြႃးပဵၼ်ၸဝ်ႈၶႃႈ၊ ၶႅၼ်းတေႃႈမႃးၸွႆႈၽူတ်ႇဢဝ်ၶႃႈၸၢႆးသေၵမ်းၶႃႈၼႆ။ ပေႃးဝႃႈမၼ်းၸၢႆးဢဝ်ၸႂ်ၼပ်ႉယမ်ၽြႃးပဵၼ်ၸဝ်ႈၸိူင်ႉၼႆၼႆႉ ၸိူၵ်ႈဢၼ်မတ်ႉတီႈတူဝ်မၼ်းၸၢႆးၼႆႉ ၶၢတ်ႇၵႂႃႇၵူႈသဵၼ်ႈ။ ပဵၼ်ၼင်ႇဝႃႈ ပွင်ႇဝႃႈမၼ်းပူၼ်ႉတုၵ်ႉၶၵႂႃႇ။ ၸင်ႇပေႃးႁဝ်းထူပ်းတၢင်းယၢပ်ႇၽိုတ်ႇမႃးၼႆ ႁဝ်းလူဝ်ႇၶုၵ်းၸူးလႆႈၽြႃးပဵၼ်ၸဝ်ႈ။ မိူဝ်ႈပႆႇထူပ်းၵေႃႈ ၶုၵ်းၸူးလႆႈၵေႃႈ ၶႅၼ်းလီဢိူဝ်ႈ။ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈလႂ်ထူပ်းမႃး ၸင်ႇၵွႆႈၶုၵ်းၸူးလႆႈ၊ မၼ်းပေႃးယၢမ်ႈ ပေႃးၶုၵ်းၸူးလႆႈသေႇသေႇ ႁဝ်းဢမ်ႇထူပ်းသေပွၵ်ႈၼၼ်ႉ ၶႅၼ်းလီဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပၢၼ်မိူဝ်ႈၽြႃးၵေႃႈယင်း မီးၸိူၵ်ႈၶၢတ်ႇၵႂႃႇၼႆ ပၢၼ်တေႃႈလဵဝ်ၵေႃႈမီးဢႃႈ။ ၸဝ်ႈသိၼ်ထမ်းဝုၼ်းၸုမ်ႉ မိူဝ်ႈၸဝ်ႈဢႃႇယုလႆႈ 18 19 ၵႂႃႇၽႃႇဝၼႃႇတီႈထိူၼ်ႇပႃႇႁိမဝုၼ်ႇတႃႇ တီႈမိူင်းၼီႇပေႃးၼႆႉ တႃႇဝၼ်းၼိုင်ႈ ၾႆးၶိတ်ႇမၼ်းသမ်ႉႁၢႆ ၵပ်းၾႆးၸဝ်ႈႁၢႆ မၼ်းၵေႃႈယွၼ်းၾႆးပိူၼ်ႈတီႈတိၼ်လွႆၼၼ်ႉဝႃႈ။ ပေႃးဢမ်ႇမီးၾႆး ၵၢင်ၶမ်ႈၵၢင်ၶိုၼ်း မီသိူဝ်ၼႆႉ ၵႆႉမႃးႁဵတ်းတီႈၵူၼ်းၼႆဝႃႈ။ မၼ်းၸဝ်ႈၵေႃႈ ၵႂႃႇႁႃယွၼ်းၾႆးတီႈဝၢၼ်ႈတိၼ်လွႆပုၼ်ႉ။ ၽိူဝ်ႇၵႂႃႇၽႅဝ်လိုၵ်ႉဢဝ်ၼႃႇ ၵႂႃႇႁွင်ႉပိူၼ်ႈၼႆ ပိူၼ်ႈဢဝ်မႆႉၵလႃးၶဝ်မႃးတူၺ်း ၵူၼ်းသႅၵ်ႇလႄႈၽႅၵ်ႇတႃ မႃးၼႂ်းဝၢၼ်ႈၼၼ်ႉၼႃႇ ၶဝ်ၵေႃႈၺွပ်းမၼ်းၸဝ်ႈႁေ ထုပ်ႉပေႃႉမၼ်း မၼ်းၼႆႉ ၵၢင်ၶမ်ႈၵၢင်ၶိုၼ်း ၵဝ်ၵေႃႈမႃးထုပ်ႉ မႂ်းၵေႃႈမႃးႁႅမ် ဢူဝ်ႈ ႁႅမ်လူမ်ႉလူမ်ႉလုၵ်ႉလုၵ်ႉၵေႃႈ ႁူဝ်မၼ်းၸဝ်ႈပေႃးတႅၵ်ႇလိူတ်ႈမူတ်းဢႃႈ။ မၼ်းၵေႃႈႁဵတ်းသင်ၼႆ သူမႃးႁႅမ်ၵဝ်ၼႆ မႂ်းပဵၼ်ၵူၼ်းပႅၵ်ႇၼႃႈပႅၵ်ႇတႃ ၶဝ်ႈမႃးၼႂ်းဝၢၼ်ႈႁဝ်း ၵၢင်ၶမ်ႈၵၢင်ၶိုၼ်း မႃးႁဵတ်းလီတေႃႇႁဝ်း မႂ်းလူဝ်ႇၺွပ်းမႂ်းတၢင်ႇၽီပႅတ်ႈၼႆဝႃႈ။ ထိုဝ်ၶေႃးမႂ်းၼႆ တၢင်ႇၽီလႄႈ ၶဝ်ဝႃႈၸိူင်ႉၼႆ မႃးမတ်ႉတိၼ်မတ်ႉမိုဝ်းမၼ်းၸဝ်ႈ။ မီးၵူၼ်းၵေႃႉၼိုင်ႈဝႃႈ ယႃႇပေႁဵတ်းဢဝ်ၼႆဝႃႈ ၶမ်ႈၼႆႉမၼ်းလိုၵ်ႉဢႃႈ မိူဝ်ႈၽုၵ်ႈမႃး ႁဝ်းၵေႃႈႁဵတ်းလီလီလႄႈ ၼႃႈတႃပဵၼ်ၶဝ်ၸင်ႇၵွႆႈႁူႉလီလီ တၢင်ႇၽီႁဝ်းမတ်ႉဝႆႉၶမ်ႈၼႆႉၼႆဝႃႈ ၶဝ်ၵေႃႈမတ်ႉမၼ်းၸဝ်ႈ ဢဝ်ၵႂႃႇသႂ်ႇဝႆႉၼႂ်းထွင်ႇၶီႈၵႂၢႆးၼၼ်ႉၼႃႇ ဢိင်ၸဝ်ႈၶဝ်ႈၵႂႃႇၼႂ်းၶဝ်ထွင်ႇၶီႈၵႂၢႆးၼၼ်ႉ ၼႂ်းၶွၵ်ႈပၢႆးၼၼ်ႉၼႃႇၼေႃႈ။ ၶတ်းသွႆႈၵေႃႈ လူဝ်ႇတူဝ်ၸဝ်ႈငူပ်ႉသႂ်ႇၼိူဝ်ၶီႈဝူဝ်းၶီႈၵႂၢႆး ပေႃးပဵၼ်ၶီႈဝူဝ်းၶီႈၵႂၢႆးတင်းတူဝ် ပေႃးဢမ်ႇၸၢင်ႈထူၺ်ႈၸႂ်လႆႈ ၸဝ်ႈဝႃႈ မႄႈၽိုၼ်ႉတူဝ်မၼ်းၶဝ် မတ်ႉမိုဝ်းပေႉပိၵ်ႇဝႆႉ ၽိုၼ်ႉတူဝ်ၼႆႉၵေႃႈ ၵွင်ႈလင်ၵေႃႈ ၼုပ်ႉၶီႈတင်းတူဝ်။ တႃႇတေပဵၼ်ၸဝ်ႈမျၢတ်ႈၼၼ်ႉ ၸွင်ႇငၢႆႈငၢႆႈဢႃႈ။ ပေႃးၵဝ်ထုၵ်ႇတၢႆ မီးဝူၼ်ႉမီးဝဵၼ်းၵေႃႈ ႁႂ်ႈတၢႆလႃႈ။ ၶဝ်ၶႂ်ႈထိုဝ်ၶေႃးၵဝ် တၢင်ႇၽီၵေႃႈထိုဝ်လႃႈ။ ၶဝ်ဝႃႈ ပေႃးမိူင်းလႅင်းမႃး ၶဝ်တေပၢတ်ႇၶေႃး ထိုဝ်ၶေႃးဢေႃႈ ဢဝ်ၵေႃႈႁူဝ်သဵပ်းမႆႉလႄႈ တေၵႂႃႇတၢင်ႇၽီဝႃႈၼႆ။ ပေႃးဢမ်ႇမီးဝူၼ်ႉမီးဝဵၼ်း ၵိုင်ႇလႄႈလႆႈမိူဝ်းပူၵ်းပွင်သႃႇသၼႃႇ မိူင်းႁဝ်း မိူင်းတႆး မိူင်းထႆး ပေႃးၼႆ ႁႂ်ႈၵဝ်ၶႃႈလွတ်ႈသေၵမ်းၼႆ တိၵ်ႉထၢၼ်ႇၼႆႉ ဝႆႈၽြႃးတင်းၶိုၼ်း ၸဝ်ႈသိၼ်ထမ်းဝုၼ်းၸုမ်ႉ ၵႂၢမ်းဝႆႈၽြႃးမၼ်းၸဝ်ႈလႆႈဝႃႈ ဝႃႈတိုၼ်းယွမ်းဢိတ်းဢႃႈ ဢမ်ႇဝူၼ်ႉ ပိူၼ်ႈဢဝ်တၢႆၵေႃႈ ၸႂ်ၼႆႉ ဢမ်ႇၽၢတ်ႇၽြႃးပဵၼ်ၸဝ်ႈ ဢမ်ႇၽၢတ်ႇထၢင်ႇၼေႃႈ။ ႁဵတ်းၼႆ ဝႆႈ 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 ထိုင်တင်းၶိုၼ်း ၼမေႃးတေႇၵႃႇထႃႇ ၸိူဝ်းၼၼ်ႉ မၼ်းၸဝ်ႈဝႃႈ ယူႇၵမ်းမႃး ၸိူၵ်ႈၼႆႉၶၢတ်ႇပႅတ်ႈမူတ်းဢႃႈ။ ၸိူၵ်ႈၵလႃးၶဝ်မၼ်းၼႆႉ ၶၢတ်ႇမူတ်း ၽၵ်းတူဢၼ်လွၵ်ႇဝႆႉၸိူဝ်းၼႆႉၵေႃႈ ပလိုင်ႈပလၢင်ႇၼႆ လၼ်ႇၵႂႃႇမူတ်းၼႆ။ ၵလႃးသွင်ၵေႃႉ ၼွၼ်းပႂ်ႉလႅၼ်ႈပၢႆႈ မိူဝ်းႁွင်ႉၵူၼ်းလူင်ၶဝ်မႃး မိူင်းလႅင်းၼႆ ၶဝ်ၵေႃႈၽႅဝ်မႃး မႃးတူၺ်း မၼ်းၵေႃႈဝႃႈ ႁဵတ်းသင် သူမႃးမတ်ႉႁဝ်း ႁႅမ်ႁဝ်း မၼ်းၵေႃႈဝႃႈၵႂၢမ်း ၵွတ်ႇၶႃႈတေႃႇၶဝ်။ ႁဝ်းမီးလိၵ်ႈဢၼ်ၼိုင်ႈ ၶႂ်ႈၼႄသူ ၶုၵ်းၸႂ်လႆႈလိၵ်ႈၼႂ်းထူင်ၼၼ်ႉ တီႈသၢႆၵပၢၼ်းၼႂ်းဢႅင်ႇၼၼ်ႉ သႂ်ႇဝႆႉ ဢဝ်လိၵ်ႈၼၼ်ႉမႃးၼႄၶဝ်။ ၼၼ်ႉပဵၼ်သင်ႇၶရၢတ်ႈ မိူင်းၼီႇပေႃးၼၼ်ႉ ပၼ်မႃး ၸဝ်ႈဢွၼ်ႇပႃးၼႆႉ မႃးၽႃႇဝၼႃႇမိူင်းႁဝ်း ၽႂ်ႁၼ်ၵေႃႈ ၶႅၼ်းတေႃႈတူၺ်းထိုင် ဢဝ်ၵုသူဝ်ႇႁေၵမ်းၼႆ မဵတ်ႉတႃႇၸိူင်ႉၼႆ။ ဢူဝ်း ႁဝ်းၽိတ်းဢႃႈ ပေႃးၼႆတႄႉ ၸဝ်ႈလူင်ႁဝ်း တေပၼ်ၽေးတၢမ်ႇႁဝ်း ၶဝ်မႃးတွင်းပၢၼ်ႇၼႆ ၶုပ်းဝႆႈ မၼ်းၸဝ်ႈဢဝ်ၼႃႈၽၢၵ်ႇမႃးတိူဝ်ႉတႃတိၼ် မႃးတိူဝ်ႉတီႈႁူဝ်မႄႈတိၼ်ၸဝ်ႈ ယွၼ်းတွင်းပၢၼ်ႇမူတ်းမူတ်း တင်းဝၼ်းတင်းသူၼ်း။ ၶဝ်ၸင်ႇဢဝ်သူင်ႇမႃးတီႈမိူင်းၶတ်ႉထမတု တီႈမိူင်းငဝ်ႈၸိုင်ႈဝဵင်းၶဝ် မၼ်းၸင်ႇၶိုၼ်းပွၵ်ႈမႃးတၢင်းမိူင်းထႆးၼႆႉ။ ၼႆႉပဵၼ်မိူဝ်ႈပၢၼ်ၽြႃး မိူဝ်ႈပၢၼ်ၸဝ်ႈဝုၼ်းၸုမ်ႈၵေႃႈ ပဵၼ်ၸိူင်ႉၼႆ။ ပၢၼ်ၽြႃးၵေႃႈ ပေႃးတုၵ်ႉၶတုၵ်ႉၵိၼ်းမႃး ယႃႇပေလိုမ်းၽြႃးပဵၼ်ၸဝ်ႈ ယႃႇပေလိုမ်းဢႃႈၼေႃႈ။ သေႃးပႃႇၵၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ ဢႁံ တၼ်ႇတႃႇရေႇ သႃႇမိ ရႃႇႁု မုၵ်ႉၶေႇ ဝသၼ်ႇတိမမ်ႇ။ ၵဝ်ၽြႃးပဵၼ်ၸဝ်ႈ တေၽူတ်ႇဢဝ်မႃးၸၢႆး မိူၼ်ၸိူင်ႉၼင်ႇ လိူၼ်ဢွၵ်ႇပူၼ်ႉမူၼ်ႉလွတ်ႈ ဢၼ်ၵူပ်းဢူမ်ၵိၼ်မၼ်းဝႆႉၼၼ်ႉၼေႃႈ။ ၼႃႇ ပေႃးၽြႃးပဵၼ်ၸဝ်ႈႁေႃးတြႃးပၼ်ၵေႃႈ ၸၢတ်ႈၵွၼ်ႇမၼ်းၵေႃႈ ၵႆႉယၢမ်ႈထွမ်ႇတြႃးမႃးလႄႈ ဢဝ်မၼ်းၸၢႆးပဵၼ်သေႃးတႃႇပၼ်ႇ လႆႈတြႃးၵႂႃႇ။ ပေႃးၼၼ်ၼႆၵေႃႈ ပီႇတိၼႆႉ ႁူမ်ၸူမ်းၼႆ ပဵၼ်ဢရိယႃႇၼႆၵေႃႈ တူဝ်လုၵ်ႈဢွၼ်ႇ 7 ၶူပ်ႇၼႆႉ မိၼ်ၶိုၼ်ႈၽႃႉၵႂႃႇ၊ မိၼ်ၶိုၼ်ႈၽႃႉ ၽႅဝ်ၵႂႃႇတီႈဝတ်ႉဝေႇလုဝုၼ်ႇ မိူဝ်းယူႇသဝ်းၸမ် တီႈႁိမ်းၽြႃးပဵၼ်ၸဝ်ႈ ႁႂ်ႈၶုပ်းဝႆႈဝႆႉ။ ၼႆႉပဵၼ် ဢုပဵၵ်ႉၶႃႇပီႇတိၼႆႉ ဝႃႈဢဝ်ၵႂၢမ်းၼႂ်းထမ်းႁဝ်းသွၼ်လႄႈၼေႃႈ။ ဢုပဵၵ်ႉၶႃႇပီႇတိၼႆႉ ပေႃးၸူမ်းၼႃႇ တူဝ်ႁဝ်းၼႆႉ မၼ်းယုၵ်ႉလူင်းၶိုၼ်ႈၵႂႃႇ ၼႆႁွင်ႉဝႃႈ ဢုပဵၵ်ႉၶႃႇပီႇတိ။ ႁဵတ်းၼႆၵေႃႈ ၽွင်းမိူဝ်ႈၼၼ်ႉ မႄႈၵေႃႈ သမ်ႉမႃးႁႃမၼ်းၼေႃႈ၊ မႄႈၵေႃႈႁႃ ဢမ်ႇႁၼ်တင်းၶိုၼ်းၼႆၵေႃႈ ထၢမ်ၽူဝ်မၼ်း ႁွင်ႉႁႆႈႁႆႈ။ ၽူဝ်ဝႃႈ ႁဝ်းဢမ်ႇႁူႉ ႁဝ်းဢမ်ႇႁူႉ။ ၽူဝ်ၵေႃႈ လႅၼ်တိၵ်းတိၵ်း သူတေႁူႉယဝ်ႉ ၽႂ်ၼေႃႈတေႁူႉလႆႈၼေႃႈ ၼႆ ၶိင်းၼႆႉၵေႃႈ ၶၢၼ်ႉငိၼ်းၼေႃႈ။ ဢၼ်ႁူႉပိူၼ်ႈၼႆႉ ပဵၼ်ၽြႃးယဝ်ႉ သူဢမ်ႇၵႂႃႇထၢမ်ၽြႃးလႃႇ ၽြႃးမီးယူႇလူး ၼႆဝႃႈ။ ၸႂ်ႈတႄႉၼႆ ၼၢႆးၼႆႉၵေႃႈ လႅၼ်ႈမႃးတီႈဝတ်ႉ မႃးတီႈဝတ်ႉဝေႇလုဝုၼ်ႇၼႆႉၵေႃႈ မႃးထၢမ်ၽြႃးပဵၼ်ၸဝ်ႈ မႃးႁႆႈတေႃႇၽြႃး။ ပေႃးၼၢႆးၼႆႉၵေႃႈ ၶဝ်ႈမႃးၸူးတၢမ်ၽြႃးပဵၼ်ၸဝ်ႈ သေႃးပႃႇၵၵေႃႈ ၽႅဝ်မႃး ၽြႃးပဵၼ်ၸဝ်ႈ ဢဝ်ၽုင်းတၼ်းၶူဝ်း ႁႄႉၸပ်းဝႆႉ ဢမ်ႇပၼ်ၶႃႈမႄႈလုၵ်ႈ ႁၼ်ၵၼ်ငိၼ်းၵၼ်။ ဢမ်ႇႁၼ် မႄႈၵေႃႈဢမ်ႇႁၼ် လုင်း လုင်းၵေႃႈဢမ်ႇႁၼ်မႄႈ။ မႄႈၵေႃႈထၢမ် မီးၽြႃးပဵၼ်ၸဝ်ႈဢူင်းလဵဝ်ၵၼ်ၼႆ မႃးဝႆႈႁႆႈၸဝ်ႈၶႃႈ။ လုၵ်ႈဢွၼ်ႇ လုၵ်ႈၸၢႆးၶႃႈ ဢႃႇယု 7 ၶူပ်ႇ ႁၢႆၵႂႃႇ တူၵ်းၼမ်ႉၼွင်တၢႆႁိုဝ် ပိူၼ်ႈဢဝ်ၵႂႃႇႁႅမ်တၢႆပႅတ်ႈႁိုဝ် ၸဝ်ႈဢမ်ႇႁၼ်ၶႃႈ ၼႂ်းၽဝၶႃႈၼႆႉ။ သင်ၸိူဝ်ႉဝႃႈ မီးလုၵ်ႈၸၢႆး ပေႃးၼႆၸိုင် ၶႃႈၼႆႉ မီးတီႈဢိင်ပိုင်ႈၸႂ်ယႂ်ႇယဝ်ႉၶႃႈ ၼႆ မၼ်းမႃးႁႆႈၸိူင်ႉၼႆ။ ၽြႃးပဵၼ်ၸဝ်ႈဝႃႈ ဢေႃႈ မႄႈဢွၵ်ႇဢွၼ်ႇၵေႃႉၼႆႉ ႁဝ်းၵိုင်ႇလီဢဝ်တြႃး ယႃပၼ်ၸႂ်မၼ်းယဝ်ႉ ၼႆ။ တြႃးၼႆႉ မၼ်းပဵၼ်သင်ၼႆ ယႃႈယႃၸႂ် ယႃႈယႃသင်ၼေႃႈ။ တေလႆႈဢဝ် ပေႃးမီးတြႃးၼႆ ၸႂ်ႁဝ်းၼႆႉ မၼ်းႁွၼ်ႉမႆႈ လုၵ်ႈတၢႆၵေႃႈမႆႈ လုၵ်ႈႁၢႆၵေႃႈမႆႈ ဢီႈသင်ပဵၼ်ဢိတ်းၵေႃႈ မၼ်းႁႆႈႁႆႈမႆႈမႆႈၼၼ်ႉ။ ၽြႃးပဵၼ်ၸဝ်ႈဝႃႈ ၼၢႆးၼႆႉ မၼ်းဝႃႈ ပေႃးမီးလုၵ်ႈၸၢႆးၼႆ မၼ်းမီးတီႈဢိင်ပိုင်ႈၸႂ်ယႂ်ႇ။ ၽြႃးပဵၼ်ၸဝ်ႈ ႁေႃးပၼ်ဝႃႈႁိုဝ် ၼ သန္တိ ပုတ္တာ တႃႇၼႃႇယ ၼ ပိတႃႇ ၼႃႇပိ ပန္တဝႃႇ ဢၼၵေၼႃႇတိပၼ်ႇၼသ နတ္ထိ ၺႃႇတိသု တႃႇၼႃႇတိ။ မႄႈတၵႃႇဢိူၺ်း ဢၼၵေၼႃႇတိပၼ်ႇၼသ ၽွင်းမိူဝ်ႈႁဝ်းၸမ်တေတၢႆၼၼ်ႉဝႃႈ ၶဝ်ႈၸႂ်ဢိတ်းၼိုင်ႈ ၽွင်းမိူဝ်ႈႁဝ်းၸမ်တေႁဵတ်းသင် မႄႈတၵႃႇဢိူၺ်း ၽွင်းမိူဝ်ႈႁဝ်းၸမ်တေတၢႆၼၼ်ႉ ၼ သန္တိ ပုတ္တာ တႃႇၼႃႇယ လုၵ်ႈႁဝ်းၵေႃႈ မၼ်းၸိုဝ်ႈတီႈဢၼ်ႁဝ်းဢိင်ပိုင်ႈလႆႈ။ သင်ဝႃႈ ၸိူဝ်းသူၵေႃႈ ႁဝ်းၸမ်တေတၢႆယဝ်ႉၼႆ ၼေႃႈ ဢဝ်ၸႂ်ထူၺ်ႈၸႂ်ႁိုတ်ႉ ႁိုတ်ႉ ႁိုတ်ႉဢဝ်ၼႆ လုၵ်ႈဢိူၺ်း ၸွႆႈထႅမ်ၽွင်ႈၼႆ ၸွင်ႇၽႂ်တေၸၢင်ႈၸွႆႈ။ လုၵ်ႈႁဝ်းၵေႃႈ ဢမ်ႇၸၢင်ႈၸွႆႈႁဝ်း။ ၼၢႆးၼၼ်ႉ သမ်ႉဝႃႈ မႃးၶၢင်းဝႃႈ ပေႃးဢမ်ႇမီးလုၵ်ႈၼႆ ၽဝမၼ်းၼႆႉ ဢမ်ႇမီးတီႈဢိင်ပိုင်ႈ။ ၽြႃးပဵၼ်ၸဝ်ႈႁေႃး မိူဝ်ႈၸမ်တၢႆၼႆႉ လုၵ်ႈၵေႃႈ ဢမ်ႇၸၢင်ႈမႃးၸွႆႈ။ ၼ ပိတႃႇ ၼႃႇပိ ပန္တဝႃႇ ဢမ်ႇၸႂ်ႈပီႈၼွင်ႉႁဝ်း ဢူႈသိုပ်ႇႁဝ်းၵေႃႈ ဢမ်ႇၸၢင်ႈမႃးၸွႆႈႁဝ်း။ နတ္ထိ ၺႃႇတိသု တႃႇၼႃႇတိ ပီႈၼွင်ႉပွင်ပၢႆႁဝ်းၵေႃႈ တေၸွႆႈႁဝ်းလႆႈၵေႃႈ မၼ်းဢမ်ႇမီးၽႂ်။ ၸွင်ႇၽႂ်တေမႃးၸွႆႈႁဝ်းလႆႈ။ ဢမ်ႇၸွႆႈလႆႈ။ ဢၼ်တေၸွႆႈႁဝ်းၼႆႉ ပဵၼ်ၽႂ်လႃႇ။ ဢတ္တႁိ ဢတ္တၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃး သိယႃႇ။ တူဝ်ၸဝ်ႈၵဝ်ႇၵူၺ်းဢေႃႈ၊ တၢင်းလီၵုသူဝ်ႇၸဝ်ႈၵဝ်ႇၼႆႉၵူၺ်း တေၸၢင်ႈၸွႆႈၶိုၼ်းတူဝ်ၸဝ်ႈၵဝ်ႇၼႆ။ သင်ဝႃႈ ၽြႃးပဵၼ်ၸဝ်ႈႁေႃးတြႃးဢၼ်ၼႆႉပၼ်ၵႂႃႇၼႆၵေႃႈ မႄႈသေႃးပႃႇၵၶဝ်ၼႆႉၵေႃႈ လႆႈတြႃးပွင်ႇၸႂ် ပဵၼ်သေႃးတႃႇပၼ်ႇၵႂႃႇ။ ပဵၼ်ၼင်ႇၵႂႃႇ သေႃးတႃႇပၼ်ႇၵႂႃႇ။ သေႃးပႃႇၵၵေႃႈ သမ်ႉလႆႈထွမ်ႇဢၼ်ၽြႃးပဵၼ်ၸဝ်ႈႁေႃး မၼ်းၵေႃႈတူၵ်းထိုင်ဢူၵ်းထိုင်ၸႂ်မၼ်းၼႃႇ။ ၶေႃႈလႂ်လႃႇ ႁဝ်းမႃးဝူၼ်ႉတူၺ်း ၼ ပိတႃႇ ၼႃႇပိ ပန္တဝႃႇ ဢူႈသိုပ်ႇႁဝ်း ဢမ်ႇၸႂ်ႈပီႈၼွင်ႉၵေႃႈ ဢမ်ႇၸႂ်ႈတီႈဢိင်ပိုင်ႈႁဝ်းၼႆ ၼႆၵေႃႈ သေႃးပႃႇၵဝႃႈ မႅၼ်ႈဢိူဝ်ႈၼႆ ဢဝ်မၼ်းၸၢႆးလႆႈတြႃးၵေႃႈ ပဵၼ်ရႁၼ်းတႃႇၵႂႃႇ။ ပေႃးၼၼ်ၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ပူတ်းပႅတ်ႈၽုင်းတၼ်းၶူဝ်း ဢၼ်ႁႄႉဝႆႉ သွင်ၵေႃႉမႄႈလုၵ်ႈၼႆႉ ၶႃမႄႈလုၵ်ႈႁၼ်ၵၼ်ဢဝ်ၵႃႈမႄႈ။ မႄႈမၼ်းၵေႃႈၸူမ်းဝႃႈ ဢေႃႈ ၵဝ်ဝႃႈလုၵ်ႈၵဝ်ႁၢႆၼႆႉ ႁွႆးဝႃႈမၼ်းမႃးမီးယူႇတီႈႁိမ်းၽြႃးပဵၼ်ၸဝ်ႈလူင် လီဢိူဝ်ႈၼႆ။ မႄႈၵေႃႈဝႃႈ ၸိူင်ႉၼႆ လုင်းၵေႃႈသမ်ႉဝႃႈ ဢေႃႈ မႄႈႁဝ်းမႆႈၸႂ်မႃးႁႃၵဝ် မႃးၺႃးၽြႃးပဵၼ်ၸဝ်ႈ လႆႈထွမ်ႇတြႃး ၸႂ်မၼ်းၵေႃႈယဵၼ်ယဝ်ႉၼႆ။ လုၵ်ႈၵေႃႈၸူမ်း မႄႈၵေႃႈၸူမ်း ဢိူဝ်ႈ ၸွင်ႇၸူမ်းဢႃႈ။ ၵွပ်ႈပိူဝ်ႈသင် ၽြႃးပဵၼ်ၸဝ်ႈ သမ်ႉဢဝ်ၽုင်းတၼ်းၶူဝ်းႁႄႉဝႆႉ မိူဝ်ႈၸဝ်ႉၼၼ်ႉ ပေႃးၼႆၸိုင် ၸၢမ်းဝႃႈ ဢဝ်ၽုင်းတၼ်းၶူဝ်းႁႄႉဝႆႉ ပၼ်ၶႃမႄႈလုၵ်ႈႁၼ်ၵၼ်ၼႆ မႄႈမၼ်းၼႆႉ မၼ်းမႆႈၸႂ်လုၵ်ႈမၼ်းႁၢႆ ပေႃးမၼ်းမႃးႁၼ်လုၵ်ႈမၼ်း ၸွင်ႇမၼ်းတေၵိုင်ႉၵၢင်ႉၸူမ်း။ ၵူၼ်းၼၼ်ႉၼႆႉ ပေႃးၵိုင်ႉၵၢင်ႉၸူမ်းၼႆ ၼမ်ႉတႃၸွင်ႇတူၵ်း တူၵ်း ဢိူဝ်ႈ။ ပေႃးပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈႁေႃးတြႃးၵေႃႈ မၼ်းတေဢမ်ႇၶဝ်ႈၸႂ် မၼ်းတေဢမ်ႇလႆႈတြႃးဝႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈႁႄႉဝႆႉ ဢမ်ႇပၼ်ၶႃမႄႈလုၵ်ႈႁၼ်ၵၼ်။ ၵူၼ်းၼၼ်ႉၼႆႉ ပေႃးၸူမ်းၼႃႇၽႅဝ် ၶီၼႃႇၽႅဝ်ၼႆၵေႃႈ ႁေႃးတြႃးပၼ်ၵေႃႈ မၼ်းဢမ်ႇၶဝ်ႈဢူၵ်းၶဝ်ႈၸႂ်။ ၸွင်ႇမႅၼ်ႈမႅၼ်ႈ။ ထၢမ်ဝႃႈ တူၺ်းပွႆးတၢင်ႉယၢၼ်း တူၺ်းပွႆးတၢင်ႇထီး ဢူဝ်း မၼ်းၵိုၼ်းၼႃႇ ပီၵၢႆပီဢွၼ်ၼႆႉၼေႃႈ ၵိုၼ်း ၵူၼ်းၼႆႉ သမ်ႉဝႃႈသတ်းပိၵ်ႉ ၼၢႆးၵေႃႉႁႃႉ မၼ်းလုၵ်ႈႁၢႆ လုၵ်ႈယိင်းဢွၼ်ႁၢႆ ၼႂ်းပွႆး မႃးလၢတ်ႈတီႈၵူၼ်းဢၼ် ၵမ်ႇမၵၢၼ်ၶဝ် ဢၼ်ပဝ်ႇသေႃႇၼၼ်ႉ မုၼ်ၸၢင်းၶဝ်ပဝ်ႇသေႃႇ လုၵ်ႈၶၢမ်ႇတၢင်းလူႇ မၼ်းၵေႃႈမႃးလၢတ်ႈႁႂ်ႈမုၼ်ၸၢင်းၶဝ်ၵေႃႈ ႁွင်ႉသေႃႇပၼ် လုၵ်ႈဢွၼ်ႇယိင်းၵေႃႉႁၢႆ ၶူၼ်ႁူဝ်ဢွၼ်ႇၽႆးဝႆႉၸိူင်ႉၼႆ သိၼ်ၼိုင်ႈပဵၼ်ၸိူင်ႉၼႆ ၼုင်ႈဝႆႉသိူဝ်ႈၶူဝ်းမဵဝ်းၼႆႉ ၽႂ်ႁၼ်ႁိမ်းၽႂ်ၵေႃႈ ဢွၼ်ၵၼ်တူၺ်း ယဝ်ႉၵေႃႈ ဢဝ်မႃးသူင်ႇမႃးတီႈႁဝ်းသေႃႇၼႆႉလႄႈ မုၼ်ၸၢင်းၶဝ်ႁွင်ႉသေႃႇ။ ၼၢႆးၵေႃႈမႃးလၢတ်ႈၼႆ ဢေႃႈ ၸူမ်းၶႃႈ ၸဝ်ႈသြႃႇ ပေႃးႁၼ်ၵေႃႈ မႃးသူင်ႇပၼ်ၶႃႈၼႆ။ ၶဝ်ၵေႃႈလၢတ်ႈသေႃႇ သေႃႇ သေႃႇ ၵမ်းၵမ်းသေႃႇ မႄႈမၼ်းၵေႃႈႁႃလုၵ်ႈၼႂ်းပွႆးတၢင်ႇထီးမႃးႁၼ် ယူႇၵမ်းပိူၼ်ႈဢဝ်လုၵ်ႈဢွၼ်ႇၼၼ်ႉ ၵူၼ်းၵွင်ႈႁေႃႇပႆမႃးသူင်ႇ ဢေး ဢွၼ်ႇဢၼ်ႁၢႆၼၼ်ႉ ယဝ်ႉၸဝ်ႈၸွင်ႇၸိုဝ်ႈဢၼ်ၼႆႉႁႃႉ မၼ်းၵေႃႈဢမ်ႇႁူႉဢုပ်ႇ ဢမ်ႇႁူႉမႄႈၼႃႇ လုၵ်ႈဢွၼ်ႇ ယိင်းဢွၼ်ႇၼႃႇ မႃးတူၺ်း ၸႂ်ႈဢဝ်မႄႈသင်ႇၼုင်ႈၶူဝ်းမဵဝ်းၼႆႉ တႃဢွၼ်ႇမူၼ်းတလွမ်ႉမႄႈ ၶူၼ်ႁူဝ်ဢွၼ်ႇၽႆးဝႆႉၸိူင်ႉၼႆ ၸႂ်ႈဢဝ် လုၵ်ႈဢွၼ်ႇဢၼ်ႁၢႆၵႂႃႇ မိူဝ်ႈၵႆႈႁၼ်ဢဝ် ဢူဝ်း မႄႈဢမ်ႇႁၢႆ ၼႆ။ မုၼ်ၸၢင်းၶဝ်မေႃသေႃႇ ၽႂ်ႁၼ်မႄႈဢဝ်ၶိုၼ်းဢဝ်မႃးသူင်ႇမႃးလႄႈ။ ယူႇၵမ်းမႄႈဢမ်ႇယိၼ်းဢဝ် ပေႃႇလူင်းမႃးသေ ပေႃးပေႃႇမႃး ၶႃမႄႈလုၵ်ႈမႃးႁၼ်ၵၼ် လုၵ်ႈဢိူၺ်း ၼႆ မႃးၵွတ်ႇၵၼ်ၼႆ ႁႆႈ လုင်းၵေႃႈႁႆႈ မႄႈၵေႃႈႁႆႈ ပိူၼ်ႈၵျေႃႇၵေႃႈ ၶႃႈဢမ်ႇႁူႉ ၶႃႈၵေႃႈဢမ်ႇႁႆႈတေႃႇၵၼ်ၵူၺ်း။ ၸင်ႇဝႃႈ ၵူၼ်းၼၼ်ႉၼႆႉ ပေႃးၸူမ်းၼႃႇၵေႃႈ မၼ်းဢမ်ႇႁူႉတူဝ် မၼ်းဢမ်ႇမီးသတိဢႃႈ။ ပုထုၸိၼ်ႇၸူမ်း ဢရိယႃႇၸူမ်းၼႆႉ မၼ်းပိူင်ႈၵၼ်ဝႃႈ ၽြႃးပဵၼ်ၸဝ်ႈဢႃႈ ၼေႃႈ၊ မၼ်းပိူင်ႈၵၼ်ဢႃႈ။ သေႃးမၼတ်ႉသ သႃႇၵေႃႈ ပဵၼ်ၸႂ်ၸူမ်းၼင်ႇၵၼ်ၵူၺ်း ၼေႃႈ။ ၵူၺ်းၵႃႈ မၼ်းပိူင်ႈၵၼ် ဢရိယႃႇၶဝ်ၸဝ်ႈၼႆႉ ၶဝ်ၸူမ်းၼႆႉ ၶဝ်မီးသတိ၊ ပုထုၸိၼ်ႇၸူမ်းၼႆႉ မၼ်းဢမ်ႇမီးသတိဝႃႈ၊ မၼ်းပိူင်ႈၵၼ် ဢၼ်ၼႆႉ ၸႂ်ၸူမ်းၼင်ႇၵၼ်ၵူၺ်းဢႃႈ။ ႁဵတ်းၼႆဝႃႈၼၼ် မိူၼ်ၼင်ႇ သေႃးပႃႇၵ ၶႃမႄႈလုၵ်ႈၶႃ မႃးႁၼ်ၵၼ် ဝၢႆးပဵၼ်ဢရိယႃႇယဝ်ႉၼႆ မႄႈၵေႃႈၸူမ်း လုင်းၵေႃႈၸူမ်း ႁႂ်ႈပိူၼ်ႈမီးသတိဢႃႈ။ ၸွင်ႇၸႂ်ႈၸႂ်ႈ။ ၵူၼ်းႁဝ်းမၢင်ၵေႃႉၼႆႉ မၼ်းၸူမ်းပုထုၸိၼ်ႇၼႆႉ မၼ်းမီးသတိလႄႈ တူၺ်းလူး မၢင်ၵေႃႉၸူမ်းၼႃႇလႄႈ ဢူဝ်း ၸူမ်းၼႃႇ ၵျွၵ်းၵျွၵ်းဝႅၼ်ဝႅၼ်လူင် ႁႅင်းၸူမ်းပူၼ်ႉၼႃႇ ဢီႈသင်ဢီႈသင်လွၼ်ႉ ပေႃးဢမ်ႇႁူႉတူဝ်ဢမ်ႇၸႂ်ႈလႃႈ။ မၼ်းမိူၼ်ၼႆဢႃႈ မၢင်ၵေႃႉၸူမ်းၼႃႇၵေႃႈႁႆႈ ပိူၼ်ႈလၢတ်ႈႁၢင်ႈၵေႃႈ မၼ်းငိၼ်းၼႃႇ။ ႁဵတ်းၼၼ်ၼႆ မႄႈၵေႃႈဝႃႈ သေႃးပႃႇၵ ၸၢႆးၵေႃႈယူႇၸွမ်း ၽြႃးပဵၼ်ၸဝ်ႈၼႆႉၵေႃႈလီယဝ်ႉ ဢူႈသိုပ်ႇၵေႃႈဢမ်ႇပေႃးႁၵ်ႉၸၢႆးၼေႃႈ ႁဵတ်းတပႄးၽြႃးလႃႈ မႄႈၵေႃႈဢၼုၺၢတ်ႈပၼ်ၼေႃႈ။ ၽြႃးပဵၼ်ၸဝ်ႈၵေႃႈႁွင်ႉဢဝ် ၸၢႆးဢွၼ်ႇသေႃးပႃႇၵၼႆႉ ၼုင်ႈပဵၼ် ၸဝ်ႈသၢင်ႇဢွၼ်ႇၼႆႉၶႃႈၼေႃႈ ပဵၼ်ၽြႃးဢွၼ်ႇၼႆႉ ပဵၼ်ၸဝ်ႈသၢင်ႇၼႆႉ မႄႈၵေႃႈမိူဝ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၸဝ်ႈသၢင်ႇဢွၼ်ႇ တီႈၵျွင်းဝေႇလုဝုၼ်ႇၼႆႉ သမ်ႉမီးယူႇ 500 ဢူင်း 500 ပႃး။ ၸဝ်ႈသၢင်ႇဢွၼ်ႇ 7 ၶူပ်ႇၼႆႉ ၶဝ်ဝႃႈ 7 ၶူပ်ႇၼႆႉ တေဝႃႈပဵၼ်ၵူၼ်းလူင်ႁႃႉ လုၵ်ႈဢွၼ်ႇၼႃႇ လုၵ်ႈဢွၼ်ႇၵူၺ်းၼႃႇ။ ပေႃး 7 ၶူပ်ႇၼႆႉ ပိူၼ်ႈဝႃႈပဵၼ်လုၵ်ႈဢွၼ်ႇ လုၵ်ႈဢွၼ်ႇၼႆႉ ၵႂၢမ်းႁဝ်းသမ်ႉဝႃႈ လုၵ်ႈဢွၼ်ႇ လုၵ်ႈဢႅၼ်ႇၼႆ ဝႃႈၵေႃႈ ၸွင်ႇပိူၼ်ႈဝႃႈ ၵူၼ်းလူင်ဢွၼ်ႇ ၵူၼ်းလူင်ဢႅၼ်ႇ။ ၸဝ်ႈသၢင်ႇၵေႃႈ မၼ်းၵေႃႈမိူၼ်ၼၼ်ၼေႃႈ၊ ၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇဢႅၼ်ႇ ပိူၼ်ႈဝႃႈၼႆၵေႃႈ ၸဝ်ႈသၢင်ႇႁႂ်ႈမၼ်းလူၼ်ႉၼႆႉ ၵူဝ်သမ်ႉမႃးၽိတ်းၺႃးသေႃးပႃႇၵ ဢၼ်ပဵၼ်ရႁၼ်းတႃႇၼႆႉ။ ဢေႃႈ ၵူဝ်ၶဝ်ၽိတ်းလိုၵ်ႉၼႆႉ မၼ်းမိူၼ်ၸိူင်ႉၼၵႃးလူင်ဢၼ်ၼႆႉ ၵူဝ်ၶဝ်ၽိတ်းၼႆႉ ပဵၼ်မၵ်ႉဢၼ်တရၢႆႇၽူဝ်ႇဢၼ်တရၢႆႇ ၵဝ်ၵိုင်ႇလီၵႅတ်ႇၶႄဝႆႉထႃႈဢွၼ်တၢင်းၼႆႉ တႄႉဝႃႈ ၼႃႈၵၢၼ်မၢင်မဵဝ်းၼႆႉ ၵိုင်ႇလီၵႅတ်ႇၶႄ ၵွပ်ႈပိူဝ်ႈလူဝ်ႇၵႅတ်ႇၶႄ မိူဝ်ႈၾႆးပႆႇမႆႈၼၼ်ႉ လူဝ်ႇၵႅတ်ႇၶႄဝႆႉၼၼ်ႉ ပူင်းမႆႈမႃးၼႆႉ မၼ်းၶႄယၢပ်ႇၼၼ်ႉၼႃႇ။ မိူၼ်ၼႆ ၽြႃးပဵၼ်ၸဝ်ႈၵေႃႈ ဝႆႉၸႂ်ၸိူင်ႉၼႆ ႁွင်ႉပၢင်ၵုမ်ၸဝ်ႈသၢင်ႇတင်းသဵင်ႈ ရႁၢၼ်းတုၽၶဝ်တင်းသဵင်ႈ မႃးဢုပ်ႇႁူမ်ၵၼ်။ ၽြႃးပဵၼ်ၸဝ်ႈမီးၶေႃႈထၢမ် ပုၼ်ႈတႃႇၸဝ်ႈသၢင်ႇဢွၼ်ႇၶဝ် ဢႃႇယု 7 ၶူပ်ႇၼႆႉ ႁဝ်းၽြႃးပဵၼ်ၸဝ်ႈၶႂ်ႈထၢမ် ၶေႃႈထၢမ် 10 ၶေႃႈ ၼၼ်ႉပဵၼ်မႁၢင်ႇၵုမႃႇရပၺ်ႇၺႃႇၼႆၼေႃႈ။ 10 ၶေႃႈၼႆႉၼႆႉ တေထၢမ်ၸဝ်ႈသၢင်ႇႁဝ်းၶဝ် ၸဝ်ႈလႂ်ပႃးလႂ် တွပ်ႇလႆႈၵေႃႈ တွပ်ႇပၼ်ဢၼ်ႁဝ်းၽြႃးပဵၼ်ၸဝ်ႈထၢမ်ၼႆႉၼႃႇၼႆ။ ၼႂ်းၸဝ်ႈသၢင်ႇ 7 ၶူပ်ႇၼႆႉ ဢၼ်ပဵၼ်ရႁၼ်းတႃႇ ဢၼ်ပဵၼ်ဢရႁၼ်းတႃႇၼၼ်ႉၵေႃႈ မီးတင်းၼမ်မႃး။ ၵူၺ်းၵႃႈ ၶဝ်ၸဝ်ႈၼႆႉ ပွင်ႇၸႂ်ဝႃႈ မၼ်းၸိုဝ်ႈၼႃႈၵၢၼ်ႁဝ်းၼႆ ၶဝ်ၸဝ်ႈ ဢမ်ႇၵဝ်းၸွမ်းႁၢင်ႈ။ ၶဝ်ၸဝ်ႈၽႃႇဝၼႃႇ ယူႇတဵတ်ႈတဵတ်ႈယဵၼ်ယဵၼ်ၼႆဝႆႉ။ မၢင်မဵဝ်းၼႆႉ ပေႃးဢမ်ႇၵပ်းၵၢႆႇၸဝ်ႈၵဝ်ႇၼႆ ပွင်ႇဝႃႈ ႁဝ်းဢမ်ႇလူဝ်ႇၵႂႃႇၵဝ်းၸွမ်းမိူဝ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼႃႈၵၢၼ်ၸဝ်ႈၵဝ်ႇတႄႉ ယႃႇပေဝႄႈႁူဝ်ဢႃႈ။ ပေႃးဢမ်ႇၵပ်းၵၢႆႇၸဝ်ႈၵဝ်ႇတႄႉ ယႃႇပေၵႂႃႇၵဝ်းၵဵဝ်ႇၸွမ်း။ ပေႃးပဵၼ်ၼႃႈၵၢၼ်ၸဝ်ႈၵဝ်ႇတႄႉ ယႃႇပေငိူင်ႉဝႄႈႁူဝ်ၼႆ။ သေႃးပႃႇၵၵေႃႈ မၼ်းၵေႃႈထွမ်ႇ ၽြႃးပဵၼ်ၸဝ်ႈ တေထၢမ်ႁင်းၼႆ။ ဢေႇၵၼႃႇမၵိင်ႇ ၼိုင်ႈ ဢၼ်ဝႃႈၼႆႉ ပဵၼ်ဢီႈသင် လုၵ်ႈႁၵ်ႉၵဝ်တင်းသဵင်ႈ။ ၸိူဝ်းဢၼ်ႁူႉလႆႈ ဢေႃႈ ႁဝ်းႁူႉဢၼ်ၼႆႉ ၽြႃးပဵၼ်ၸဝ်ႈထၢမ်ႁဝ်း ဢမ်ႇၸႂ်ႈၶႂ်ႈထၢမ်သေႃးပႃႇၵ ၸဝ်ႈသၢင်ႇမႂ်ႇလႄႈ ၽြႃးပဵၼ်ၸဝ်ႈမႃးတင်ႈၶေႃႈထၢမ်ၵူၺ်းၼႆ ၶဝ်ရႁၼ်းတႃႇၶဝ်ႁူႉၵၼ်။ ၸိူဝ်းၸဝ်ႈသၢင်ႇဢွၼ်ႇႁူႉလႄႈ ၼိုင်ႈပဵၼ်ႁၢင်ႈဝႃႈၼႆ ၸဝ်ႈႁူႉဢႃႈ ၼိုင်ႈမူႇဢႃႈ ၼိုင်ႈမူႇဢႃႈ ဢီႈသင် ဢႃႈ ၼိုင်ႈ ပႃႇၸၢတ်ႈတိုင်ႈၼႂ်းၼွင်ယူႇၼေႃႈ။ ၼိုင်ႈၶဝ်ႈယူႇၼႆၼႃႇ ၼိုင်ႈၵေႃႉၼိုင်ႈမဵဝ်းၼႃႇ ပေႃးဢမ်ႇႁူႉၵေႃႈ ယူႇယဵၼ်ယဵၼ်ၼႄႇ။ သေႃးပႃႇၵၼႆႉ လုၵ်ႉမႃးၼႆႉ ပဵၼ်ၼႃႈၵၢၼ်ၵဝ်ၼႆႉ မၼ်းၵေႃႈလုၵ်ႉႁေ ၽြႃးပဵၼ်ၸဝ်ႈ ဢေႇၵၼႃႇမၵိင်ႇ သေႃးပႃႇၵ သေႃးပႃႇၵဢိူၺ်း ၼိုင်ႈၼႆႉ ပဵၼ်ဢီႈသင် လၢတ်ႈမႃးလႄႈလုၵ်ႈ။ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇ ၽၼ်ႇတေႇ ၽြႃးပဵၼ်ၸဝ်ႈၶႃႈ ၼိုင်ႈ ဢၼ်ဝႃႈၼႆႉ ပဵၼ်ဢႃႇႁႃႇရ တၢင်းၵိၼ်တၢင်းယႅမ်ႉၶႃႈ။ ၼိုင်ႈၼႆႉ ပဵၼ်သင်ၼေႃႈ။ တၢင်းၵိၼ်တၢင်းယႅမ်ႉၼႆႉ မၼ်းၵဵဝ်ႇၵပ်းၵူႈၵေႃႉဢိူဝ်ႈ။ ၵူၼ်းႁဝ်း ပေႃးၶၢတ်ႇဢႃႁၢၼ်ၵၢၼ်ၵိၼ်ၼႆႉ မၼ်းဢမ်ႇလႆႈၵေႃႈ ႁဝ်းမႃးယူႇတီႈၵုင်းထဵပ်ႈၼႆႉ ပေႃးၶၢတ်ႇဢႃႁၢၼ်ၵၢၼ်ၵိၼ်ၼႆႉ မၼ်းပဵၼ်ၵၢၼ်ႁႂ်ႈမဵဝ်း ၸွင်ႇလႆႈၶၢတ်ႇလႆႈ။ မၼ်းၶၢတ်ႇလႆႈ ဢႃႁၢၼ်ၼႆႉ ဢႃႁၢၼ်ၵၢၼ်ၵိၼ်ၼႆႉ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇ ႁဝ်းတေလႆႈဢိင်ပိုင်ႈၼႂ်းဢႃႇႁႃႇရ တၢင်းၵိၼ်တၢင်းယႅမ်ႉၼႆႉ မၼ်းတေသိုပ်ႇသၢႆၸႂ်ႁဝ်းၵႂႃႇ။ ၵပ်းၵၢႆႇလူၺ်ႈ တၢင်းၵိၼ်တၢင်းယႅမ်ႉၼႆႉ ၸဝ်ႈၶႂ်ႈမဵတ်ႉတႃႇထိုင်ပီႈၼွင်ႉႁဝ်းၶဝ် ပေႃးၶႂ်ႈဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် တွင်ႈတေလႆႈဝႄႈဢႃႁၢၼ်သီႇမဵဝ်း တၢင်းၵိၼ်သီႇမဵဝ်း။ တၢင်းၵိၼ်လၢႆမဵဝ်း။ တွင်းဝႆႉၼႃႇ တၢင်ႇမဵဝ်းဢမ်ႇတွင်းၵေႃႈ တွင်းတၢင်းၵိၼ်သီႇမဵဝ်း ဢၼ်ၼၼ်ႉတေလႆႈၵိၼ်ၵူႈဝၼ်းၼႆႉ တေလႆႈဝႄႈဢၼ်ၼႆႉ ပေႃးဝႄႈဢၼ်ၼႆႉ လႆႈယူႇလီၵိၼ်ဝၢၼ်ၼေႃႈ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးပၢႆးယူႇလီ ႁဝ်းဢမ်ႇၵိၼ် ဢမ်ႇၶႅမ်ႉမႃးၵေႃႈ ႁဝ်းၶႂ်ႈႁဵတ်းသင်ၵေႃႈ ၸွင်ႇတေႁဵတ်းလႆႈ။ ႁဝ်းတေလႆႈဝႄႈတၢင်းၵိၼ်သီႇမဵဝ်း ၼိုင်ႈ ဢၼ်ဢမ်ႇမႅၼ်ႈ ၼိုင်ႈၼႆႉပဵၼ်သင်။ ပေႃးဢမ်ႇမႅၼ်ႈယဝ်ႉ ႁဝ်းၵႂႃႇၵိၼ်ၼႆ ၽႂ်တေတုၵ်ႉၶ။ ၼိုင်ႈ ဢၼ်ဢမ်ႇမႅၼ်ႈ၊ သွင် ဢၼ်ဢႃႇၼႃႇ၊ သွင်ၼႆႉၼေႃႈ။ ဢၼ်ဢႃႇၼႃႇမၼ်းမႅၼ်ႈ ႁဝ်းတႄႉၵေႃႈ မႃးလဵင်ႉ ဢႃႇၼႃႇႁႂ်ႈၵိၼ်ၼႆလႄႈ ပေႃးၵိၼ်ၼႆၵေႃႈ တုၵ်ႉၶတီႈတူဝ်ႁဝ်း။ ပေႃးဢႃႇၼႃႇၼႆႉ မၼ်းမႅၼ်ႈ ႁဝ်းတႄႉၵေႃႈ ႁဝ်းဢမ်ႇၵိၼ်လႆႈၼႆၵေႃႈ ယႃႇပေၵိၼ်။ ပေႃးဢႃႇၼႃႇႁၢမ်းတိၵ်းတိၵ်းၵေႃႈ မၼ်းၵေႃႈသၢင်ႈတူဝ်ႁဝ်းၼေႃႈ။ ဢၼ်ဢႃႇၼႃႇၵေႃႈ ယႃႇပေၵိၼ်။ မၢႆသၢမ် ဢၼ်သေလၢႆၵေႃႈ ယႃႇပေၵိၼ်ဝႃႈ ဢၼ်ၼၼ်ႉၼေႃႈ။ မၢင်ၵေႃႉ ႁဝ်းၵေႃႈသိုဝ်ႉမႃး ၽၵ်းဢွၼ်ႇသင်ဢွၼ်ႇ ပေႃးၶႂ်ႈမဵၼ်ဢိတ်းဢဝ် ပဵၼ်သင် မီးၶူဝ်းၶၢႆၵိၼ်ၼႆၼႆၵေႃႈ တုၵ်ႉၶ ၼေႃႈ။ လမ်းသႆႈႁဝ်းသင်ႁဝ်းၸိူဝ်းၼႆႉ မၼ်းၵေႃႈသၢင်ႈၸိူဝ်းၼႆႉ ႁဝ်းၸၢင်ႈပဵၼ်သႆႈမႅင်း သႆႈၵႅၼ်ႇသိူဝ်ႇၸိူဝ်းၼႆႉ ပဵၼ်မရဵင်းၸိူဝ်းၼႆႉ ၵွပ်ႈတၢင်းၵိၼ်ႁဝ်း ဢၼ်ၼဝ်ႈ ဢၼ်ပူၼ်ႉဝၼ်းမၼ်းၼႃႇ ၸိူဝ်းၼၼ်ႉ ယႃႇပေသေလၢႆ ဢဝ်ပႅတ်ႈၼေႃႈ။ မၢႆသီႇ ဢၼ်ၶိုတ်းၵၢပ်ႈ မၢႆသီႇၼႆႉႁႃႉ ဢၼ်ၶိုတ်းၵၢပ်ႈၵေႃႈ ယႃႇပေထၢင်ႇဝႃႈ ၶိုတ်းၵၢပ်ႈၼႆႉ မၼ်းလီဢမ်ႇၸႂ်ႈ။ ဢၼ်လီၼႆႉ ႁဝ်းၵိၼ်ထမ်ႇမၸၢတ်ႈၼႆႉ ၶႅမ်ႉဝႆႉပုၼ်ႉၼေႃႈ ၼေႃႈ သူတ်ႇသူတ်ႇ ႁဝ်းသိုဝ်ႉမႃးၵိၼ်ၶႅမ်ႉ ဢၼ်ၼႆႉၶႅမ်ႉ။ ဢၼ်ၶိုတ်းၵၢပ်ႈၼႃႇၼႆႉ ပေႃးၶိုတ်းၵၢပ်ႈပူၼ်ႉၵေႃႈ မၼ်းၶႅမ်ႉဝႆႉမဵဝ်းၼေႃႈ။ ႁဝ်းပေႃးဝႄႈလႄႈ ႁဝ်းဝႄႈလႄႈ တၢင်းၵိၼ်ၶိုတ်းၵၢပ်ႈလႄႈ ႁဝ်းၶႂ်ႈၵိၼ်ၼမ်ႉသူမ်ႈၼမ်ႉဝၢၼ် ႁဝ်းမိပ်ႇၵိၼ်ဢဝ်ႁင်းၵူၺ်း ႁဝ်းၽႅဝ်ၵိၼ်ဢဝ်ႁင်းၵူၺ်းႁဝ်းၼၼ်ႉ ဢၼ်ၼၼ်ႉ မၼ်းၶိုတ်းၵၢပ်ႈတၼ်းၸႂ်ႁဝ်း ဢၼ်ၼၼ်ႉ ၶႅမ်ႉဝႆႉပိူၼ်ႈမူတ်းဢႃႈ။ ပေႃးၶိုတ်းၵၢပ်ႈပူၼ်ႉၵေႃႈ ၸဵဝ်းၵွႆပူၼ်ႉဝႃႈ တၢင်းၵိၼ်ၼႆႉ ၸွင်ႇၸႂ်ႈ။ ႁႂ်ႈတီႈလႂ် တၢင်းၵိၼ် လဝ်ႈပရၼ်ႇတီႇ ဝိတ်ႉသၵီႇ လဝ်ႈႁူဝ်ဢွင်ႇ လဝ်ႈၶႅမ်ႉ လဝ်ႈဝႃႈ ၶိုတ်းၵၢပ်ႈပူၼ်ႉၵေႃႈ ၸဵဝ်းၼႅၼ်ႈၸွၼ်ႈ ၸွင်ႇၸႂ်ႈ။ ပေႃးသမ်ႉၶိုတ်းၵၢပ်ႈပူၼ်ႉၼႆၼႃႇ မၢင်တႄႉ ထႅင်ႈဝႃႈ ယႃႈမႃႉယႃႈၽိၼ်ႇ ၶႅၼ်းၸဵဝ်းမူတ်းဢႃႈ။ ၼႆဝႃႈ ႁဝ်းတေလႆႈဝႄႈတၢင်းၵိၼ်သီႇမဵဝ်း ဢၼ်ဢမ်ႇမႅၼ်ႈ ဢၼ်ဢႃႇၼႃႇ ဢၼ်သေလၢႆ ဢၼ်ၶိုတ်းၵၢပ်ႈ ပေႃးတွင်းဢၼ်ၼႆႉၵေႃႈ သပ်ႉပေႇ သတ်ႉတႃႇ ဢႃႇႁႃႇရထိတိၵႃႇ ၼေႃႈ။ ၽြႃးပဵၼ်ၸဝ်ႈထၢမ်ထႅင်ႈဝႃႈ တုၺ်ႇၼႃႇမၵိင်ႇ သေႃးပႃႇၵ သေႃးပႃႇၵ သွင်ပဵၼ်ဢီႈသင်။ တုၺ်ႇၼႃႇမရူႇပိၼ်ႇသ ၽၼ်ႇတေႇ ၽြႃးပဵၼ်ၸဝ်ႈၶႃႈ သွင်ၼႆႉပဵၼ် ယုၵ်ႉၼၢမ်ႇသွင်ပႃးဝႃႈ။ သွင်ၼႆႉပဵၼ်သင်ၼေႃႈ။ မႅၼ်ႈဢေႃႈ သေႃးပႃႇၵ။ တိၼိၼႃႇမၵိင်ႇ သေႃးပႃႇၵ သၢမ်ပဵၼ်ဢီႈသင် သေႃးပႃႇၵ။ တိၼိ ဝေႇတၼႃႇၼိ ၽၼ်ႇတေႇ ၽြႃးပဵၼ်ၸဝ်ႈၶႃႈ တိၼိ သၢမ်ဢၼ်ဝႃႈၼႆႉၸမ်ႉ ဝေႇတၼႃႇၼိ ၽၼ်ႇတေႇ ပဵၼ်ဝေႇတၼႃႇသၢမ်ပႃးၶႃႈ။ တုၵ်ႉၶ သုၶ ဢုပဵၵ်ႉၶႃႇဝေႇတၼႃႇ ၼေႃႈ။ ပေႃးဝႃႈသၢမ်ၼႆႉပဵၼ်ဝေႇတၼႃႇသၢမ်ပႃး။ သၢမ်ၼႆႉပဵၼ်သင်ၵေႃႈ ၼိုင်ႈ ဢႃႇႁႃႇရ၊ သွင် ယုၵ်ႈၼၢမ်ႇသွင်ပႃး၊ သၢမ် ဝေႇတၼႃႇသၢမ်ပႃး။ တြႃးမိူဝ်ႈၼႆႉ ၸဝ်ႈဝႃႈ ႁူဝ်ၶေႃႈတြႃးႁင်ဢေႃႈ။ ၶႂ်ႈႁေႃးဢၼ်ၼႆႉဢႃႈ မိူဝ်ႈၼႆႉ ၶႂ်ႈႁေႃး ၼိုင်ႈ သွင် သၢမ်။ ၽြႃးပဵၼ်ၸဝ်ႈ တေထၢမ် 10 ၶေႃႈ။ ႁဝ်းသိုပ်ႇတူၺ်းထႅင်ႈဢိတ်းၼိုင်ႈ။ ၸတ်ႉတႃႇရိ ၼႃႇမၵိင်ႇ သေႃးပႃႇၵ။ သေႃးပႃႇၵ သီႇၼႆႉ ပဵၼ်ဢီႈသင်။ ၸတ်ႉတႃႇရိ ဢရိယႃႇသၸ်ႉၸႃႇၼိ ၽၼ်ႇတေႇ။ သီႇဢၼ်ၼၼ်ႉၼႆႉ ပဵၼ်သၸ်ႉၸႃႇသီႇပႃးၶႃႈ။ သီႇၼႆႉ ပဵၼ်သင်ၵေႃႈ သၸ်ႉၸႃႇသီႇပႃး။ ပၺ်ႇၸ ၼႃႇမၵိင်ႇ သေႃးပႃႇၵ။ သေႃးပႃႇၵ ႁႃႈၼႆႉ ပဵၼ်ဢီႈသင်။ ပဵၼ်ၸုပႃႇတႃႇၼၵ်ႉၶၼ်ႇထႃႇ ၽၼ်ႇတေႇ ၽြႃးပဵၼ်ၸဝ်ႈၶႃႈ။ ႁႃႈၼၼ်ႉၼႆႉ ပဵၼ်ၶၼ်ႇထႃႇႁႃႈပႃးတီႈၶႃႈ။ ႁဝ်းဢွၼ်ၵၼ်တွင်းၼႆႉ ပဵၼ်ၵုမႃႇရပၺ်ႇၺႃႇ သွၼ်တႃႇ လဵၵ်ႉၼွႆႉလုၵ်ႈဢွၼ်ႇၶဝ် ႁႂ်ႈမေႃႁူႉ ၼိုင်ႈ သွင် သၢမ် ၽၢႆႇၽြႃးပဵၼ်ၸဝ်ႈၼႆႉ ၼေႃႈ။ ၵုမႃႇရပၺ်ႇၺႃႇၼႆႉ ၶေႃႈထၢမ် တႃႇလုၵ်ႈဢွၼ်ႇႁႂ်ႈႁူႉ ႁဝ်းၵူၼ်းလူင်ၵေႃႈ တွင်ႈလႆႈလႆႈႁူႉၵေႃႈ ၼေႃႈ။ ႁႃႈၼႆႉပဵၼ် ၶၼ်ႇထႃႇႁႃႈပႃး၊ သီႇ သၸ်ႉၸႃႇသီႇပႃး၊ သၢမ် ဝေႇတၼႃႇသၢမ်ပႃး၊ သွင် ယုၵ်ႈၼၢမ်ႇသွင်ပႃး၊ ၼိုင်ႈ ဢႃႇႁႃႇရ။ သ ၼႃႇမၵိင်ႇ သေႃးပႃႇၵ။ ႁူၵ်း ပဵၼ်ဢၼ်လႃႇ လုၵ်ႈႁၵ်ႉသေႃးပႃႇၵ။ သ ဢိတ်ႉသႃႇတိၵႃႇၼိ ဢႃႇယတၼႃႇၼိ ၽၼ်ႇတေႇ။ ၽြႃးပဵၼ်ၸဝ်ႈၶႃႈ ႁူၵ်းၼႆႉပဵၼ် ဢႃႇယတၼတၢင်းၼႂ်းႁူၵ်းပႃးဝႃႈ။ ဢႃႇယတၼတၢင်းၼႂ်းလၢႆပႃး။ ဢႃႇယတၼတၢင်းၼႂ်းႁူၵ်းၼႆႉ သၵ်ႉၶႃႇယတၼ သေႃးတႃႇယတၼ ၶႃႇၼႃႇယတၼ ၸိဝ်ႁႃႇယတၼ ၵႃႇယႃႇယတၼ မၼႃႇယတၼ။ ပဵၼ်ၵႂၢမ်းပႃႇလိ ႁဝ်းဢမ်ႇႁူႉ ပေႃးဢဝ်ၵႂၢမ်းတႆးဝႃႈလႆႈငၢႆႈငၢႆႈယူႇ။ ဢႃႇယတၼႁူၵ်းပႃးပဵၼ်သင်ၼႆ တႃ ႁူ ၶူႈလင် လိၼ်ႉ တူဝ် ၸႂ်ၼႆ ၸွင်ႇတွင်းငၢႆႈ။ ႁူၵ်းၼႆႉပဵၼ်သင်ၵေႃႈ ဢႃႇယတၼႁူၵ်းပႃး။ ႁူၵ်းၼႆႉဝႃႈႁိုဝ်ၵေႃႈ ၵႂၢမ်းတႆးႁဝ်းပဵၼ်သင်ၵေႃႈ ဝႃႈလႆႈလူး။ လိၼ်ႉၵေႃႈလႆႈ သူပ်းၵေႃႈလႆႈယူႇၼေႃႈ။ တႃ ႁူ ၶူႈလင် လိၼ်ႉ တူဝ် ၸႂ် ဢႃႇယတၼႁူၵ်းပႃးၼေႃႈ။ သတ်ႉတၼႃႇမၵိင်ႇ သေႃးပႃႇၵ။ ၸဵတ်းပဵၼ်သင်လႃႇ သေႃးပႃႇၵ။ သတ်ႉတပေႃးၸင်ႇၵႃႇၼိ ၽၼ်ႇတေႇ။ ၸဵတ်းဢၼ်ၼၼ်ႉၼႆႉ ပဵၼ်ပေႃးၸင်ႇၸဵတ်းပႃးဝႃႈ တွင်းဝႆႉ။ ႁဝ်းပႆႇႁူႉဢၼ်ယွႆႈမၼ်းၵေႃႈ ႁဝ်းႁူႉႁုပ်ႈမၼ်းဝႆႉဢွၼ်တၢင်း။ ၸဵတ်းၼႆႉပဵၼ် ပေႃးၸင်ႇၸဵတ်းပႃး သတိသမ်ႇပေႃးၸိၼ်ႇ ထမ်ႇမဝိၸယသမ်ႇပေႃးၸိၼ်ႇ တေႃႇထိုင် ဢုပဵၵ်ႉၶႃႇသမ်ႇပေႃးၸိၼ်ႇၼၼ်ႉ ပဵၼ်တြႃးၼႂ်းတူဝ် ဢၼ်ႁဝ်းၶတ်းၸႂ် ၶယၼ်ၼႆႉ ၶတ်းၸႂ် ႁဵတ်းၵၢၼ်သမႃႇထိၼႆႉ မၼ်းၶဝ်ႈပႃး ပေႃးၸင်ႇၸဵတ်းပႃးၼေႃႈ။ ဢတ်ႉထၼႃႇမၵိင်ႇ သေႃးပႃႇၵ။ ပႅတ်ႇလူး ပဵၼ်သင်လႃႇ လုၵ်ႈႁၵ်ႉသေႃးပႃႇၵ။ ဢရိယေႃး ဢတ်ႉထင်ႇၵိၵေႃး မၵ်ႉၵေႃး ၽၼ်ႇတေႇ။ ၽြႃးပဵၼ်ၸဝ်ႈၶႃႈ ပႅတ်ႇၼႆႉပဵၼ်မၵ်ႉၵင်ႇပႅတ်ႇပႃးဝႃႈ တွင်းဝႆႉ။ ပႅတ်ႇၼႆႉပဵၼ်သင်ၵေႃႈ ႁဝ်းတေၶိုၼ်းႁူၼ်လူင်းၵႂႃႇဢိတ်း ပႅတ်ႇ မၵ်ႉၵင်ႇပႅတ်ႇပႃး၊ ၸဵတ်း ပေႃးၸင်ႇၸဵတ်းပႃး၊ ႁူၵ်း ဢႃႇယတၼႁူၵ်းပႃး၊ ႁႃႈ ၶၼ်ႇထႃႇႁႃႈပႃး၊ သီႇ သၸ်ႉၸႃႇသီႇပႃး၊ သၢမ် ဝေႇတၼႃႇသၢမ်ပႃး၊ သွင် ယုၵ်ႈၼၢမ်ႇသွင်ပႃး၊ ၼိုင်ႈ ဢႃႇႁႃႇရ။ ၼဝၼႃႇမၵိင်ႇ သေႃးပႃႇၵ။ ၵဝ်ႈ ပဵၼ်ဢီႈသင်လႃႇ သေႃးပႃႇၵ။ ၼဝသတ်ႉတဝႃႇသ ၽၼ်ႇတေႇ။ ၽြႃးပဵၼ်ၸဝ်ႈၶႃႈ ၵဝ်ႈဢၼ်ဝႃႈၼႆႉပဵၼ် ၶူင်းၵဝ်ႈၶူင်းဝႃႈ ၶူင်းတီႈသတ်ႉတဝႃႇၶဝ်ယူႇသဝ်းၼႆႉ ႁဝ်းဝႃႈမၼ်းမီး 31 ၶူင်း။ ၸဝ်ႈရႁၼ်းတႃႇၶဝ်ၼႆႉ ၶဝ်ၸဝ်ႈႁုပ်ႈဝႃႈ